မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း တၢင်းၵိၼ်သၢမ်မဵဝ်း ဢၼ်ႁဝ်းၶႃႈဢမ်ႇၵိုင်ႇလီၵိၼ်ၵပ်းၸွမ်းထူဝ်ႇလိၼ် လႄႈ ၵူၼ်းႁႃႈမဵဝ်း ဢၼ်လီငိူင်ႉဝႄႈလွင်ႈၵိၼ်ထူဝ်ႇလိၼ်ၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈဝႃႈထူဝ်ႇလိၼ် ပေႃးဝႃႈၼႆၸိုင် ယုမ်ႇယမ်ဝႃႈ ႁဝ်းၶႃႈတေႁူႉၸၵ်းလႄႈ တေယၢမ်ႈၵိၼ် လႄႈ ပဵၼ်တၢင်းၵိၼ်ဢၼ်လိူင်ႇၶႃႈၼေႃႈ ၼႂ်းပိုၼ်ႉတီႈႁဝ်းၶႃႈ ႁဵတ်းၼႆၼႃႇ။ ထူဝ်ႇလိၼ်ၼႆႉ မၼ်းၼႆႉၵေႃႈ မီးၽွၼ်းလီ မီးသၢၼ်ဢႃႇႁႃႇရတင်းၼမ် ဢမ်ႇဝႃႈတေပဵၼ်ပရူဝ်ႇတိၼ်းဝႃႈ ၶႆမၼ်းဝႃႈ ဝီႇတႃႇမိၼ်ႇ လႄႈ ထၢတ်ႈလၢႆလၢႆၸိူဝ်ႉလၢႆလၢႆပိူင် မီးၽွၼ်းလီတွၼ်ႈတႃႇႁူဝ်ၸႂ် ၵၢမ်ႇၼိူဝ်ႉ လႄႈ ဢွၵ်းဢေႃ ၸိူဝ်းၼႆႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆၶႃႈ သင်ဝႃႈႁဝ်းၶႃႈၵိၼ်ထူဝ်ႇလိၼ် ႁူမ်ႈပႃးတင်းဢႃႇႁႃႇရတၢင်းၵိၼ်မၢင်မဵဝ်း တီႈမၼ်းဢမ်ႇမႅၼ်ႈၵၼ် ပေႃးဝႃႈၼႆၸိုင်ၼႆ မၼ်းတေတိူဝ်ႉၶိူၵ်ႈတေႃႇပၢႆးယူႇလီႁဝ်းၶႃႈ တႄႉၼၼ်ႉယဝ်ႉၼႆၶႃႈဢေႃႈ။ ဢႃႇႁႃႇရတၢင်းၵိၼ်တီႈႁဝ်းၶႃႈဢမ်ႇၵိုင်ႇလီၵိၼ်ၸွမ်းၵၼ်တင်းထူဝ်ႇလိၼ်ၼၼ်ႉ ၼိုင်ႈၶႃႈ ပဵၼ်ဢႃႇႁႃႇရတၢင်းၵိၼ်တီႈမီးၶႆမၼ်းသုင်ၶႃႈၼေႃႈ မိူၼ်ၸိူင်ႉၼင်ႇ မူမၼ်းၶႃႈ မူၶူဝ်ႈ မူသၢမ်ၸၼ်ႉ မူသၢမ်ၸၼ်ႉၶူဝ်ႈ မူသၢမ်ၸၼ်ႉယၢင်ႈ ဝႃႈသင်ဝႃႈၸိူင်ႉၼႆၶႃႈၼႃႇ။ ဢႃႇႁႃႇရတၢင်းၵိၼ်ဢၼ်ၶူဝ်ႈ တီႈဢၼ်မၼ်းမီးၶႆမၼ်းၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ မၼ်းတေႁဵတ်းႁႂ်ႈ တုမ်ႉတိူဝ်ႉတေႃႇတပ်းႁဝ်းၶႃႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၼႆႉ ပေႃးဝႃႈၵိၼ်ၵႂႃႇၼမ်ၼႆ တေႁဵတ်းႁႂ်ႈတွင်ႉၸဵပ်း ၵိုင်ႉၵၢင်ႉ ယူႇယူႇၵေႃႈ ၵိုင်ႉၵၢင်ႉ ႁႅဝ်ၵေႃႈ တွင်ႉၸဵပ်းၶိုၼ်ႈမႃးလႆႈ မၼ်းၸၢင်ႈတိူဝ်ႉတေႃႇတပ်း တပ်းဢွၼ်ႇလႆႈ ၸိူဝ်းၼႆႉၼႆဢေႃႈ။ ထီႉသွင်ၶႃႈ ပီႇယႃႇၼႆၶႃႈဢေႃႈ။ ႁဝ်းၶႃႈတေႁၼ်မႅၼ်ႈၼေႃႈ လၢႆလၢႆၵေႃႉၼႆႉ ပိူၼ်ႈၼႆႉၵေႃႈ တေလႆႈၸႂ်ၵိၼ်ထူဝ်ႇလိၼ် လႄႈတင်းပီႇယႃႇၵတ်းၵတ်း ႁႂ်ႈၼႆၼႃႇ။ ပေႃးဝႃႈၵိၼ်ၸွမ်းၵၼ်ၼႆ တေႁဵတ်းႁႂ်ႈတွင်ႉၵႆႈတွင်ႉပွင် မၢင်ၵေႃႉၵေႃႈ တွင်ႉၵႂႃႇလႆႈ ႁဵတ်းၼႆၼႆဢေႃႈၼႃႇ။ ထီႉသၢမ်ၶႃႈ ပူ။ ပဵၼ်သမ်ႉဝႃႈ ပူၼႆႉ မၼ်းတေဝၢၼ် မၼ်းတေလီၵိၼ် ဝႃႈၼႆသေတႃႉ ပေႃးဝႃႈႁဝ်းၶႃႈမႃးၵိၼ်ၸွမ်းထူဝ်ႇလိၼ်ၼႆတႄႉၵေႃႈ မၼ်းတေၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉ တွင်ႉၵႂႃႇလႆႈငၢႆႈၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ပူလႄႈတင်းထူဝ်ႇလိၼ်ၼႆႉ မီးထၢတ်ႈၵတ်းမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်တၢင်းၵိၼ်သၢမ်မဵဝ်း ဢၼ်တီႈႁဝ်းၶႃႈဢမ်ႇၵိုင်ႇလီၵိၼ်ၵပ်းၸွမ်းထူဝ်ႇလိၼ်ၼႆၶႃႈ ပီႈၼွင်ႉႁဝ်း။ ၵမ်းၼႆႉ ႁဝ်းၶႃႈသမ်ႉမႃးလဵပ်ႈႁဵၼ်းတူၺ်းထႅင်ႈၶႃႈၼေႃႈ ၵူၼ်းသႅၼ်းလႂ် တီႈဢၼ်ဢမ်ႇၵိုင်ႇလီၵိၼ်ထူဝ်ႇလိၼ်ၼႆၶႃႈ။ ပေႃးဝႃႈႁဝ်းမႃးတူၺ်းထူဝ်ႇလိၼ်ၼႆၶႃႈၼႃႇ မိူၼ်ၼင်ႇၵူၼ်းတၢင်ႇတီႈတၢင်ႇတၢင်း တီႈဢၼ်ဢမ်ႇမႅၼ်ႈၸွမ်းထူဝ်ႇလိၼ်ၼႆႉ မီးၼမ်ဢေႃႈ ပီႈၼွင်ႉႁဝ်း။ မၢင်ၵေႃႉၼႆႉ ၵိၼ်ထူဝ်ႇလိၼ်ယဝ်ႉႁႄၵေႃႈ ပဵၼ်ႁၢင်ႈႁႄၵႂႃႇႁႄမဵဝ်းမဵဝ်း ႁဵတ်းၼႆ မၼ်းမႅၼ်ႈၸွမ်းႁဵတ်းၼႆၼၼ်ႉၶႃႈၼႃႇ။ ဢေႃႈ ၶေႃႈထီႉၼိုင်ႈၼႆႉၵေႃႈ ပဵၼ်ၵူၼ်းတီႈဢၼ်မီးဝႆႉတၢင်းပဵၼ်ၵဝ်ႉ။ ထူဝ်ႇလိၼ်ၼႆႉၶႃႈၼႃႇ မၼ်းမီးပိူၼ်ႈႁွင်ႉဝႃႈၸိူင်ႉႁိုဝ် ၽိဝ်းရိၼ်းၼႆၶႃႈၼေႃႈ မီးၽိဝ်းရိၼ်းဢၼ်ဝႃႈၼႆႉၼမ်ၼႆဢေႃႈ။ ပေႃးဝႃႈၵိၼ်ၵႂႃႇၼႆၸိုင်ၼႆ တေၸၢင်ႈႁဵတ်းႁႂ်ႈၵူတ်ႇယူရိၵ်ႉ ဢၼ်ဝႃႈၼၼ်ႉၼမ်မႃး မၼ်းတေႁဵတ်းႁႂ်ႈၵူတ်ႇယူရိၵ်ႉလႄႈတင်း ဢၼ်ၵူၼ်းတီႈပဵၼ်ၵဝ်ႉၼႆႉၶႃႈ မၼ်းတေႁဵတ်းႁႂ်ႈတိူဝ်းၸဵပ်း ၵႆႈ လႅင် ႁွၼ်ႉၸွမ်း ဢၼ်ၵေႃႈ လုပ်ႇၵပ်းလုပ်ႇတေႃႇလႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈၼႃႇ။ ၶေႃႈထီႉၼိုင်ႈၼႆႉတႄႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၵူၼ်းတီႈဢၼ်ပဵၼ်ဝႆႉတၢင်းပဵၼ်ၵဝ်ႉၼၼ်ႉၶႃႈ ၵိုင်ႇလီလႆႈငိူင်ႉထူဝ်ႇလိၼ်ၼႆၶႃႈဢေႃႈ။ မၼ်းတေႁဵတ်းႁႂ်ႈၽိူမ်ႉၵူတ်ႇယူရိၵ်ႉ လႄႈႁဵတ်းႁႂ်ႈတိူဝ်းၸဵပ်း ၸဵပ်းၸွပ်ႇၸွပ်ႇ ၵႆႈမႃးႁဵတ်းၼႆၶႃႈဢေႃႈ။ ၶေႃႈထီႉသွင်သမ်ႉၼႆ ၵူၼ်းတီႈဢၼ်မီးပၼ်ႁႃၵဵဝ်ႇၵပ်းလူၺ်ႈလွင်ႈထူင်ၼမ်ႉလီၼႆၶႃႈၼေႃႈ မိူၼ်ၸိူင်ႉၼင်ႇၵူၼ်းတီႈဢၼ်မီး ၵႂၢမ်းတႆးႁဝ်းတႄႉ တေႁွင်ႉဝႃႈ ပဵၼ်လိပဵၼ်ႁၢင်ႈႁဵတ်းၸိူင်ႉၼႆၶႃႈယူႇၼေႃႈ။ ၵွပ်ႈပိူဝ်ႈဝႃႈ ထူဝ်ႇလိၼ်ၼႆႉ မၼ်းမီးၶႆမၼ်းသုင်ၼႆၶႃႈ မၼ်းလႆႈၸႂ်ႉၼမ်ႉလီ ၼမ်ႉလီၼႆယူႇၼေႃႈ ၵႂၢမ်းတႆးႁဝ်းၼႆႉ ၸွႆႈယွႆႈဝႃႈႁၢင်ႈဝႃႈႁဵတ်းၸိူင်ႉၼႆလႆႈၶႃႈ။ ၵွပ်ႈၼၼ်လႄႈ ၵူၼ်းတီႈဢၼ်မီးပၼ်ႁႃၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈၼႃႇ ၵေႃႈႁႂ်ႈငိူင်ႉလွင်ႈၵိၼ်ထူဝ်ႇလိၼ်ၵေႃႈတေလီၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈလိၸိူင်ႉၼႆၼႃႇ။ ၶေႃႈထီႉသၢမ်ၼႆႉၵေႃႈ ၵူၼ်းတီႈဢၼ်မီးႁွႆးၸဵပ်းၼႂ်းႁူင်းၶဝ်ႈ ဢမ်ႇၼၼ်ၵေႃႈ ၵူၼ်းတီႈပဵၼ်ႁူင်းၶဝ်ႈၼႆႉ ႁူင်းၶဝ်ႈၼႆႉၶႃႈၼႃႇ ၵႂၢမ်းထႆးၼႆႉ ပိူၼ်ႈတေႁွင်ႉဝႃႈ လူၵ်ႈၵၽေႃႉ ၵၽေႃႉ ဢၼ်ဝႃႈၼၼ်ႉၼႃႇၶႃႈၼႃႇ။ ဢၼ်ၼႆႉၵေႃႈ ငိူင်ႉၵေႃႈလီၼႆၶႃႈ။ ဢဝ် ယွၼ်ႉပိူဝ်ႈဝႃႈ ထူဝ်ႇလိၼ်ၼႆႉ မၼ်းယွႆႈယၢပ်ႇ ၶႆမၼ်းၵေႃႈသမ်ႉသုင်ၶႃႈ။ မၼ်းတေႁဵတ်းႁႂ်ႈႁူင်းၶဝ်ႈၼႆႉ မၼ်းတိူဝ်းၼႃႇမႃးၼၼ်ႉၶႃႈၼႃႇ။ မၼ်းၸၢင်ႈႁဵတ်းႁႂ်ႈၸဵပ်း ဢမ်ႇၼၼ်ၵေႃႈသႅပ်ႇ ၸိူင်ႉၼႆၼႃႇ။ ၵူၼ်းတီႈပဵၼ်ႁူင်းၶဝ်ႈၶဝ်ၼၼ်ႉၵေႃႈ ႁႂ်ႈငိူင်ႉၶႃႈလႄႈၼႆၼေႃႈ။ ထီႉသီႇၶႃႈ ၵူၼ်းတီႈဢၼ်ဢမ်ႇမႅၼ်ႈတင်းထူဝ်ႇလိၼ်ၼေႃႈ။ ထူဝ်ႇလိၼ်ၼႆႉၶႃႈၼႃႇ မၼ်းပဵၼ်သၢၼ်ဢၼ်ႁဵတ်းႁႂ်ႈၵူၼ်းတီႈဢမ်ႇမႅၼ်ႈ မၼ်းမီးသၢၼ်တီႈႁဵတ်းႁႂ်ႈဢမ်ႇမႅၼ်ႈတင်းၵူၼ်းလႄႈ ၸိူဝ်းၼႆႉၵေႃႈ မၼ်းမီးၶႃႈဢေႃႈ။ ပေႃးဝႃႈၵူၼ်းတီႈဢၼ်ဢမ်ႇမႅၼ်ႈတင်းထူဝ်ႇလိၼ်ၼႆႉ ၵိၼ်မႅၼ်ႈၺႃးယဝ်ႉၼႆၸိုင် မၼ်းၵေႃႈႁဵတ်းႁႂ်ႈၶေႃးၵႆဝႃႈ ထူၺ်ႈၸႂ်ၵပ်ႉ ထူၺ်ႈၸႂ်ယၢပ်ႇ ထိုင်ၶၼ်ႈတီႈ ၶျွၵ်ႉ လိုမ်းတူဝ် ၸိူဝ်းၼႆႉလႆႈၼႆၶႃႈၼႃႇ။ ၶေႃႈထီႉသီႇၼႆႉၶႃႈၼႃႇ မိူင်းႁဝ်းတႄႉ ဢမ်ႇပေႃးငိၼ်းၵႃႈႁိုဝ်ၼေႃႈ။ ၵူၺ်းၵႃႈဝႃႈ မိူၼ်ၸိူင်ႉၵူၼ်းၼွၵ်ႈမိူင်းၶဝ်ၼႆႉ ၵႆႉငိၼ်းၼႃႇၵူၺ်း တီႈဢၼ်ၶဝ်ဢမ်ႇမႅၼ်ႈၸွမ်းထူဝ်ႇလိၼ်ၼႆႉၼႃႇ။ ဢေႃႈ ၵွပ်ႈၼၼ်လႄႈ ဢၼ်ၶႂ်ႈပၼ်ၾၢင်ႉတႄႉၵေႃႈ ပီႈၼွင်ႉႁဝ်းၶႃႈ တီႈဝႃႈၵိၼ်ယဝ်ႉမၼ်းပႅၵ်ႇပိူင်ႈလႄႈ ၸိူဝ်းၼႆႉၵေႃႈ ႁႂ်ႈဝူၼ်ႉဝႆႉၵွၼ်ႇဝႃႈ ဢမ်ႇမႅၼ်ႈတင်းထူဝ်ႇလိၼ်ႁႃႉ လႆႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁဵတ်းသင်လႄႈဝႃႈၶႃႈဝႃႈၼၼ်ၼႆၶႃႈ မႆႈၸႂ်ၼႆ မၢင်ပွၵ်ႈမၢင်လႂ် ပေႃးဝႃႈပဵၼ်တၢင်းပိုၼ်ႉတီႈမိူင်းႁဝ်းၼေႃႈ မၢင်ပွၵ်ႈမၢင်လႂ်ၼႆ ႁဝ်းၵိၼ် ႁဝ်းတေဢမ်ႇမႅၼ်ႈၸွမ်းဢႃႇႁႃႇရတၢင်းၵိၼ်ဢၼ်ၼႆႉႁႃႉ ၼႆသေတႃႉၵေႃႈ မၢင်ပွၵ်ႈမၢင်လႂ်ၼႆ မၼ်းလႆႈထတ်းဢွၵ်ႇမႃးၵမ်းသိုဝ်ႈဝႃႈ ပဵၼ်ယွၼ်ႉပိူဝ်ႈဝႃႈ ဢမ်ႇမႅၼ်ႈၸွမ်းဢၼ်ၼၼ်ႉဢၼ်ၼႆႉ ၼႆႁေလႄႈ ၵႂႃႇၼႄဝႃႈ ၽီၶဝ်ႈယဝ်ႉ ပဵၼ်ၽီပဵၼ်ႁၢင်ႈႁဵတ်းယဝ်ႉ ၸိူင်ႉၼႆ မၢင်ပွၵ်ႈမၢင်လႂ် မၼ်းၵႆႉႁၢမ်ႈမီးႁဵတ်းၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၶေႃႈထီႉသီႇၼႆႉတႄႉၵေႃႈ ၶႂ်ႈလၢတ်ႈဝႃႈ ၵူၼ်းတီႈဢၼ်ဢမ်ႇမႅၼ်ႈထူဝ်ႇလိၼ်ၼၼ်ႉၵေႃႈ ယႃႇပေၵိၼ်ထူဝ်ႇလိၼ်ၼႆႉတေလီၼႆၶႃႈ။ ပေႃးဝႃႈၵိၼ်ၵႂႃႇၼႆၸိုင် မၼ်းၸၢင်ႈပဵၼ်ႁႅင်းႁႂ်ႈၼႆၼႃႇ ၸၢင်ႈပဵၼ်ႁၢဝ်ႈႁႅင်းလူးၵွၼ်ႇႁႂ်ႈၼႆၶႃႈဝႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈၶေႃႈထီႉႁႃႈ ၼႆႉသမ်ႉ ၵူၼ်းတီႈဢၼ်ၶႂ်ႈလူတ်းယွမ်းၼမ်ႉၼၵ်း မၢင်ၵေႃႉၼႆႉၶႃႈၼႃႇ မၢင်ၵေႃႉၼႆႉၶႃႈၼေႃႈ လူတ်းယွမ်းၼမ်ႉၼၵ်းႁႂ်ႈၼႆၼႃႇ မၼ်းမီးဢမ်ႇၸႂ်ႈႁႃႉ။ ယွၼ်ႉပိူဝ်ႈဝႃႈ ထူဝ်ႇလိၼ်ၼႆႉၼႆႉ မၼ်းမီးသၢၼ်ဢႃႇႁႃႇရၼမ်ၼႆၶႃႈ။ ၵူၼ်းတီႈဢၼ်လူတ်းယွမ်းၼမ်ႉၼၵ်းၼၼ်ႉတႄႉၵေႃႈ ၵိုင်ႇလီလႆႈငိူင်ႉ ဢမ်ႇၼၼ်ၵေႃႈ ပေႃးဝႃႈၵိၼ်ၵေႃႈ ၵိၼ်ဢိတ်းလဵဝ်ၵူၺ်းၶႃႈလႄႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေၸၢင်ႈလႆႈႁပ်ႉႁူႉလႄႈၾၢင်ႉၵၼ်ၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ သိုပ်ႇမွၵ်ႇလၢတ်ႈၼႄပၼ်ၵၼ်ၼႆၶႃႈၼႃႇ။ ႁူႉဝႆႉၶႅၼ်းလီလိူဝ်သေ ဝႆႉႁူႉၶႃႈၼေႃႈ။ ပေႃးဝႃႈမၼ်းပႆႇပဵၼ်ၼႆ ႁဝ်းငိူင်ႉဝႆႉၼႆ လီလိူဝ်သေပိူၼ်ႈယဝ်ႉၼေႃႈ။ ပေႃးဝႃႈပဵၼ်မႃးယဝ်ႉတႄႉၵေႃႈ မၼ်းယၢပ်ႇၶႃႈၼေႃႈ လွင်ႈပၢႆးယူႇလီၶႃႈၼႃႇ။ မိူၼ်ၸိူင်ႉၼင်ႇၵိၼ်ထူဝ်ႇလိၼ်တင်းပီယႃႇၼႆႉ ၵႆႉႁၼ်ၼေႃႈ မၼ်းမႅၼ်ႈၵၼ်ၼႆၶႃႈဝႃႈၼႃႇ ပီႈၼွင်ႉႁဝ်းၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။